ပူဝ်ႇလူင် မိူင်းပူဝ်ႇဢွၼ်ႇ မိူဝ်းတႄႇမိူင်းၽွင်း ၸႂ်ႉၽႂ်မိူဝ်းၵေႃႈမိူဝ်း ပေႃးႁဵတ်းၵႅင်ႈလိုပ်ႈၵၼ်ၼႆ ၼႄၵၼ်ပဵၼ်ၽိူဝ်ႉၼႆလူး ၵူၼ်းထဝ်ႈၶႆႈၼၼ်ႉ။ ၼႄၵၼ်ပဵၼ်ၽိူဝ်ႉပဵၼ်ၽီလႄႈ လိုပ်ႈဢွၵ်ႇမိူင်းမႃး ၽႂ်ၵေႃႈဢမ်ႇၶႂ်ႈဢွၵ်ႇမိူင်း ဢမ်ႇၶႂ်ႈၽၢတ်ႇပီႈ ဢမ်ႇၶႂ်ႈၽၢတ်ႇၼွင်ႉၼၼ်ႉၼေႃႈ။ ၵမ်းၼႆႉမႃးၼႆႉ ၼႄၵၼ်ပဵၼ်ၽိူဝ်ႉလႄႈ လိုပ်ႈၵၼ်ဢွၵ်ႇမႃး ၸႂ်ႉၵၼ်ဢွၵ်ႇမႃးၵေႃႈ ၸႂ်ႈႁိုဝ်ၵေႃႈ ဢွၼ်ၵၼ်ဢဝ်တင်း လုၵ်ႈလၢင်း ၼၢင်းမေး ဢဝ်ငိုၼ်းဢဝ်ၶမ်း ဢဝ်ၶူဝ်း ပဵၼ်မႃႉတၢင်ႇဝူဝ်းတၢင်ႇၼႆၵေႃႈ ဢွၼ်ၵၼ် လုၵ်ႉတၢင်းမိူင်းပူႇလူင် မိူင်းပူႇဢွၼ်ႇၼႃႇ မႃးတႄႇမိူင်းၽွင်းၼႃႇ မႃးတႄႇမိူင်းၽွင်းၼႃႇ ပဵၼ်ဝၢၼ်ႈပဵၼ်ဝဵင်းမႃးၼႆႉ ပဵၼ်ပီႈၼွင်ႉၵၼ် ပဵၼ်ၶိူဝ်းမိူင်းပူႇဢွၼ်ႇ မိူင်းပူႇလူင်ၼႆႉ မိူင်းပဵင်းၸိူဝ်းၼႆႉ ပဵၼ်ပီႈၼွင်ႉၵၼ်မူတ်း ပဵၼ်ဝဵင်းပီႈဝဵင်းၼွင်ႉၵၼ်။ ၵမ်းၼႆႉမႃး မႃးတႄႇၼႆႉ မႃးတႄႇတီႈဝၢၼ်ႈၽၵ်းႁီႉၼႆႉ ဢွၼ်တၢင်းဢႃႈ ၽယႃးၽၵ်းႁီႉ လႄႈၵေႃႈ မႃးတႄႇဝၢၼ်ႈပုင်ႇ မႃးတႄႇပႃႇၶႃႇ ဝၢၼ်ႈပႃႇလၼ်း ဝၢၼ်ႈပႃႇတၼ်း ပႃႇတွင်း ဢၼ်ၼႆႉ မၼ်းၵေႃႈတႄႇမႃးလွႆးလွႆး။ ဢၼ်တီႈဝၢၼ်ႈထႃးပႃႇၵုၵ်ႉ ပီႈၼွင်ႉယူၼ်းၶဝ်မႃးတႄႇၼၼ်ႉ ဝၢၼ်ႈထႃးပႃႇၵုၵ်ႉ ၸိူဝ်းၼႆႉၼႆႉ မၼ်းလုၵ်ႉမိူင်းတပုၼ်ႈၸဵင်းမႆႇ ၶဝ်မႃးႁဵတ်းႁႆႈႁဵတ်းၼႃးၵေႃႈလူး မႃးၶၢမ်ႈႁႆႈၶၢမ်ႈၼႃးၼႆႉ မႃးယူႇမိူင်းၽွင်းၵေႃႈ ယဵၼ်းပဵၼ်ဝၢၼ်ႈပႃႇၵုၵ်ႉ မိူင်းၽွင်း ဝၢၼ်ႈထႃးၼႆႉ ႁၢမ်းၵႂႃႇယဝ်ႉ။ ဝၢၼ်ႈပႃႇၽိဝ်ၵေႃႈ ႁၢမ်းၵႂႃႇယဝ်ႉ။ ဝၢၼ်ႈတႂ်ႈဝၢၼ်ႈၼိူဝ် ၸိူဝ်းၼႆႉ ႁၢမ်းၵႂႃႇၼမ်။ ဝၢၼ်ႈပႃႇမူင်ႈ ဝၢၼ်ႈပႃႇမူင်ႈ ပဵၼ်ဝၢၼ်ႈမႂ်ႇ သီၼွၼ်းမုၼ်းထွင်းၼႃႇ။ ဝၢၼ်ႈၶူင်ႉဝၢၵ်ႈၼႆႉၼႃႇ ၶိုၼ်ႈမႃးပဵၼ်ဝၢၼ်ႈမၢၼ်ႈ လဵဝ်ၼႆႉ တီႈပုတ်ႉထၵယႃႇၼႆႉ ဝၢၼ်ႈၶူင်ႉဝၢၵ်ႈ။ လႄႈၵေႃႈ ဝၢၼ်ႈပႃႇသႃႇသၢမ်ပူး ပႃႇသႃႇၼႆႉ မီးဝၢၼ်ႈလွၼ်းလိူင်း ဝၢၼ်ႈလွၼ်းလိူင်းၵေႃႈ ႁၢမ်းၵႂႃႇယဝ်ႉ။ လႄႈၵေႃႈ ဝၢၼ်ႈသၢမ်ပူး တင်းသဵင်ႈတင်းလၢႆၼႆႉ ပဵၼ်တႆးဢၼ်လဵဝ်ၵၼ် မႃးတႄႇဝၢၼ်ႈတႄႇဝဵင်း ပဵၼ်ဝၢၼ်ႈပဵၼ်မိူင်းႁဝ်း ၶိူဝ်းပိုၼ်းမိူင်းၽွင်းၼႆႉ မၼ်းယၢဝ်းၼႃႇ။ ၵမ်းၼႆႉမႃးၼႆႉ ၽၼ်ငဝ်းႁဝ်း တီႈမိူဝ်ႈၸၢတ်ႈၵွၼ်ႇပၢၼ်လိုၼ်းၼႆႉ ၵူၼ်းထဝ်ႈၶႆႈၼႄပၼ် ႁဝ်းၵေႃႈတွင်းဝႆႉ တွင်းလိုမ်း တွင်းလိုမ်းႁဵတ်း ပဵၼ်ၸဝ်ႈၶူးသေႃး သေႃးပိၼၽိၵ်ႉၶုၼႆႉဝႃႈ တွင်းဝႆႉၼႃႇ။ ၸဝ်ႈၶူးသေႃး သေႃးပိၼၽိၵ်ႉၶုၼႆႉ တွင်းဝႆႉၸၢတ်ႈလဵဝ်ၵူၺ်း။ ၵူၺ်းၵႃႈ ၸၢတ်ႈဢွၼ်တၢင်းမႃးၼႆႉ တွင်းလပ်းလႄးလပ်းလႄး မၼ်းတွင်းသဵင်ႈ။ မၢင်ပွၵ်ႈ ၼွၼ်းလပ်းၽၼ်ႁၼ် ဝၢၼ်ႈၵဝ်ႇမိူင်းၵဝ်ႇ မိူင်းၽႅဝ်မိူင်းပူႇလူင် ထမ်ႈၸဝ်ႈယသေႉ တီႈမိူင်းပူႇၼႆႉၵေႃႈ ၽႂ်ၵေႃႈဢမ်ႇႁူႉ။ ဢီႈပွၵ်ႈမႃးၶဝ်ႈၵမ်ႈၽၼ်ႁဝ်း မီး ထမ်ႈၸဝ်ႈယသေႉ မိူင်းပူႇလူင် ပဵၼ်တီႈယူႇႁဝ်းၸၢတ်ႈၵွၼ်ႇ ပဵၼ်ၸဝ်ႈယသေႉ ဢုမၶၼ်ႇထီႇ မိူဝ်းယူႇတီႈၼၼ်ႈ သမ်ႉဝႃႈၼႆၼႃႇ။ ၵေႃႈလႆႈၸႂ်ႉလုၵ်ႈၸၢႆးသၢမ်လူင်ၼႆႉ ၵႂႃႇသွၵ်ႈတဝ်ႁႃၵေႃႈ ၵႂႃႇယႃႉထမ်ႈမိူင်းပူႇလူင် ႁဝ်းၵႂႃႇသွင်ပွၵ်ႈယူႇ သွင်ပွၵ်ႈသၢမ်ပွၵ်ႈ မိူင်းပူႇလူင် ၵေႃႈလႆႈမွင်းမင်ႇၵလႃႇ ၼၢင်းတိပ်ႉထိတႃႇ ဢၼ်ၸဝ်ႈၽႃႉၸဵင်းတုင် ဢဝ်ၵႂႃႇဝႆႉတီႈၼၼ်ႈၼႆႉ ႁေႃၼၢင်းတိပ်ႉထိတႃႇၵေႃႈ ပိူၼ်ႈယႃႉဢဝ်ႁဵတ်းၶူဝ်မူတ်းဢႃႈ မီးဢႃႈ တီႈမိူင်းပူႇလူင်ၵေႃႈ။ ၵေႃႈလႆႈမႃး ၸဝ်ႈၶူးသေႃးၼၼ်ႉ ပဵၼ်ၽြႃးၼွႆႉ ပဵၼ်ၽြႃးပဵၼ်ၼွႆႉ ပဵၼ်ၸဝ်ႈသၢင်ႇဢွၼ်ႇၼႆႉၼႃႇ ယူႇၸွမ်းမႄႈမၼ်းၸဝ်ႈၼႆႉလူး ယူႇၸွမ်းမႄႈ ယူႇၸွမ်းမႄႈၼႆႉ ပေႃႈတၢႆပႅတ်ႈၼႆႉ ပဵၼ်လုၵ်ႈယႃႈမႄႈမၢႆႈ တုၵ်ႉၶၶၢၼ်ၸႂ်သင်လႄႈၼႆႉ ပိူၼ်ႈလိုပ်ႈၵၼ်ဢွၵ်ႇမႃးၼႆႉ ပဵၼ်ၽိူဝ်ႉ မႃးတႄႇဝၢၼ်ႈတႄႇဝဵင်းမိူင်းၽူင်းၼႆႉ ၵေႃႈလႆႈမႃးတႄႇဝၢၼ်ႈပႃႇၶႃႇ ဝၢၼ်ႈၽၵ်းႁီႉ ဝၢၼ်ႈတူင်ႈၼီႈ တႄႇတမ်းလိုၼ်း။ ၵေႃႈလႆႈမႃးႁဵတ်းၵျွင်းသင်ႇၶၢမ်းပၼ်မၼ်းၸဝ်ႈ တီႈဝၢၼ်ႈၽၵ်းႁီႉၼၼ်ႉၼႃႇ တီႈၵျွင်းၽၵ်းႁီႉ ယၢမ်းလဵဝ်ၼၼ်ႉၼႃႇ မႃးႁဵတ်းၵျွင်းသင်ႇၶၢမ်းၵႂႃႇၼႆႉ။ ၵေႃႈလႆႈမႃးၵေႃႈ မႃးပဵၼ်ၸဝ်ႈသၢင်ႇ ပဵၼ်မုၼ်ၸဝ်ႈလူင် ၵေႃႈလႆႈႁဵတ်းပဵၼ်ၵျွင်းယႂ်ႇၵျွင်းလူင်မႃးၼႆႉ မၼ်းၸဝ်ႈၸင်ႇမႃးပဵၼ်ၸဝ်ႈၶူးသေႃး ပိၼၽိၵ်ႉၶုၼႆႉ မၼ်းၸဝ်ႈၼႆႉ မီးတေႇၸေႃးဢႃႇၼုၽေႃး တႅမ်ႈၼမ်ႉတႅမ်ႈထမ်းၼမ်ၼႃႇ ဝႃႈၸၢတ်ႈၵွၼ်ႇၼႆႉ တႅမ်ႈၼမ်ႉတႅမ်ႈထမ်း မီးၸႂ်မဵတ်ႉတႃႇၵရုၼႃႇ ပိူၼ်ႈႁေႃးၼမ်ႉႁေႃးထမ်း ၶႅပ်းၽြႃးၵေႃႈမေႃ ၶႅပ်းႁၢင်ႈၽြႃးၸိူဝ်းၼႆႉၵေႃႈမေႃတႅမ်ႈ ၽႃႇၸၢတ်ႈၽြႃး ဝေႇသၼ်ႇတရႃႇ ၸိူဝ်းၼႆႉ မၼ်းၸဝ်ႈတႅမ်ႈမူတ်းဢႃႈ။ မၼ်းၶႂ်ႈမီးၸိူဝ်ႉၽၼ်းၸၢတ်ႈၵွၼ်ႇမႃးဢိတ်းယူႇ ႁဝ်းၸဝ်ႈၵဝ်ႇၸုင်ႇလႆႈတႅမ်ႈႁၢင်ႈၽြႃး လူႇတၢၼ်းပၼ် ၸႅၵ်ႇၸႃႇၵပၼ် ပီႈၼွင်ႉၸွမ်းဝၢၼ်ႈၸွမ်းမိူင်းၼၼ်ႉၼႃႇ လႆႈတႅမ်ႈထမ်ႇမတြႃး ၸၢတ်ႈၵွၼ်ႇမၼ်းမီးယိၼ်းဝႆႉၵေႃႈ ၸၢတ်ႈၼႆႉၵေႃႈ မီးယိၼ်းလႆႈမႃးတႅမ်ႈထမ်ႇမတြႃးလူႇ။ ၵေႃႈလႆႈၶႆႈတီႈပွတ်းပွတ်း မၼ်းၸဝ်ႈၼႆႉ ၸဝ်ႈၶူးသေႃး ပိၼၽိၵ်ႉၶုၼႆႉ မိူဝ်ႈဢွၼ်တၢင်းမၼ်းၸဝ်ႈတေလွၼ်ႇၼၼ်ႉ မၼ်းၸဝ်ႈဢထိထၢၼ်ႇ မၼ်းၸဝ်ႈဢထိထၢၼ်ႇၼႆႉ တၢၼ်းၵုမ်ႇၽႆးမိၼ်လူင်ဝႃႈ။ ဢၼ်ၼႆႉၵေႃႈ ၵူၼ်းထဝ်ႈၶႆႈၶဝ် ပေႃႈထဝ်ႈၸၢႆးၽူးၶဝ် မႄႈထဝ်ႈလူႇၶဝ် ဝၢၼ်ႈၽၵ်းႁီႉၶဝ် ၸိူဝ်းၼႆႉၶႆႈ။ ၵေႃႈၼႆ မၼ်းၸဝ်ႈတၢၼ်းၵုမ်ႇၽႆးမိၼ်လူင်ၼႆႉၵေႃႈ မၼ်းဢထိထၢၼ်ႇ ပေႃးဝႃႈၵုမ်ႇၽႆးမိၼ်ၼႆႉၵေႃႈ တူၵ်းတီႈလႂ်ၼႆႉ ၽၼ်ငဝ်းၵဝ်ၵႂႃႇတႄႇတီႈၼၼ်ႈ မၼ်းၼႆႉ ဢထိထၢၼ်ႇၼႆႉၵေႃႈ ဢဝ်ၵုမ်ႇၽႆးမိၼ်လူင် ၵူႈပွၵ်ႈမၼ်းၶဝ်ႈလၢႆပၢၵ်ႇလၢႆႁဵင် ဢဝ်ပႃးၸေႃႉပႃးဝၢၼ်ႇ ပႃးတင်းမွၼ်ႁူဝ် ၽႃႈႁူမ်ႇ ၽႃႈၵွပ်ႇ ၽႃႈၼွၼ်း ၶူဝ်းလူႇၶူဝ်းတၢၼ်း ႁွႆႈၽႅၼ်မူတ်း ၵေႃႈတႅမ်ႈၸိုဝ်ႈမႃးသင်ႇသေ ၵေႃႈမႃးၸုတ်ႇမိူဝ်ႈလိူၼ်ၸဵင်မူၼ်း မႃးၸုတ်ႇၼႆႉၵေႃႈ ၶိုၼ်ႈၵႂႃႇ ၵုမ်ႇၽႆးမိၼ်လူင်ၵေႃႈ မိၼ်ပၼ်ႇမိူင်းၽူင်းၼႆႉၵေႃႈ မိၼ်ၵႂႃႇပၼ်ႇၽႅဝ်မိူင်းလၢဝ်း ၵေႃႈလႆႈမိၼ်ၵႂႃႇ ၵုမ်ႇၽႆးမိၼ်ၼႆႉ ပၼ်ႇၵႂႃႇၽႅဝ်မိူင်းထႆး ပိူၼ်ႈဝႃႈ ပၼ်ႇမိူဝ်းၽႅဝ်မိူင်းထႆး ၵေႃႈလႆႈသမ်ႉၵႂႃႇတူၵ်းတီႈဝၢၼ်ႈမႄႈၶမ်း ဝၢၼ်ႈလၢႆးၼၼ်ႉၼႃႇ ဝၢၼ်ႈမႄႈၶမ်း ဝၢၼ်ႈလၢႆး ဝၢၼ်ႈလူင်ပႃႇမႆႉသၵ်း သမ်ႉၵႂႃႇတူၵ်း ၵႂႃႇတူၵ်းၸမ်တီႈႁိူၼ်းမႄႈၼၢင်းလူင် ပဵၼ်မႄႈထဝ်ႈႁဝ်း ၶူးဝႃးဝုၼ်းၸုမ်ႉၼႆႉၼႃႇ။ ၵႂႃႇတူၵ်းတီႈၼၼ်ႈၼႆႉၵေႃႈ ပိူၼ်ႈသိုပ်ႇထၢမ်ၵႂႃႇ ၸႂ်ႉၵူၼ်း ၸႂ်ႉၵႂႃႇသိုပ်ႇၵႂႃႇထၢမ်ၵႂႃႇယႃႉၼႆႉ မိူဝ်းပၼ်သၢၵ်ႈသူး မႄႈထဝ်ႈႁဝ်းၵေႃႈ ယင်းလႆႈၵိၼ်သၢၵ်ႈသူးၼႆႉ။ ၵေႃႈလႆႈမႃး ပေႃးၼၼ်ႉၼႆႉ ၽၼ်ငဝ်းႁဝ်းၼႆႉ ၸင်ႇမိူဝ်းတႄႇတီႈၼၼ်ႈၼႆႉၼႃႇ။ ၸင်ႇမႃးၵိူတ်ႇတီႈမႄႈသႅင်လႃႈ ပဵၼ်ၶူးဝႃးၵူၼ်းၸုမ်ႉၼႆႉ မႃးပဵၼ် ပေႃႈႁဝ်းၸိုဝ်ႈဝႃႈ ပေႃႈၶမ်းလႃႈ၊ မႄႈႁဝ်းၸိုဝ်ႈဝႃႈ မႄႈသႅင်လႃႈ။ မႄႈႁဝ်းၼၼ်ႉ မႄႈထဝ်ႈႁဝ်းၼၼ်ႉ ၸိုဝ်ႈဝႃႈ မႄႈထဝ်ႈၼၢင်းလူင်။ သမ်ႉ ပေႃႈထဝ်ႈ ၸိုဝ်ႈဝႃႈ ပေႃႈထဝ်ႈၼၢၼ်းၼေႃႇၼႃႇ ႁဝ်းယင်းတွင်းဝႆႉဢိတ်း ၵေႃႈတၼ်းထၢၼ်ၶဝ် ၶဝ်တၢႆဢွၼ်တၢင်းမူတ်းဢႃႈ ၸိူင်ႉၼႆ။ မႄႈထဝ်ႈတႄႉ တၼ်းထၢၼ်ဢႃႈ လႆႈလဵင်ႉလူႁဝ်းၼႃႇ ႁၵ်ႉႁဝ်းၼႃႇ။ မႄႈထဝ်ႈၼႆႉ ဢွၼ်မိူဝ်းၼွၼ်းဝတ်ႉ ၼွၼ်းၵျွင်း ၸဵမ်လဵၵ်ႉဢႃႈ။ ၵမ်းၼႆႉမႃး ပေႃႈႁဝ်းၼၼ်ႉ သမ်ႉပဵၼ် မႄႈၼႆႉ ၸိုဝ်ႈဝႃႈ မႄႈလူင်ဢုၼ်ႇ၊ ပေႃႈၼႆႉ ၸိုဝ်ႈဝႃႈ ပေႃႈလူင်ၸွႆႉၼႆႉၼႃႇ ပဵၼ်ၸဝ်ႈတႆးလိုဝ်ႉမူတ်းဢႃႈ၊ ပဵၼ်ၸဝ်ႈတႆးလိုဝ်ႉတႆးယွၼ်းမူတ်းဢႃႈ။ ဢမ်ႇၸႂ်ႈယွၼ်းၼႃႇ ၶိူဝ်းႁဝ်းၼႆႉ ယွၼ်းၵေႃႈဢမ်ႇပႃး ထႆးၵေႃႈဢမ်ႇပႃး ပဵၼ်ၸဝ်ႈတႆးၸႅတ်ႈၸႅတ်ႈဢႃႈ၊ ပဵၼ်တႆးလိုဝ်ႉတႆးယွၼ်း ယူႇတီႈဝၢၼ်ႈမႄႈၶမ်း မွင်ႇၼွင်မူဝ် တီႈၼၼ်ႈ။ ၵေႃႈလႆႈမႃးၵေႃႈ မႄႈလႃႈၶႆႈၼႄပၼ်ဝႃႈ မိူဝ်ႈတီႈၵိူတ်ႇႁဝ်း ၶူးဝႃးဝုၼ်းၸုမ်ႉၼၼ်ႉ ႁဝ်းၵေႃႈထၢမ်မႄႈ ၸွတ်ႇၸွတ်ႇၸဵပ်းၸဵပ်း ၽၼ်ႁၼ်ၽွင်ႈၼႆ။ မႄႈၼႆႉ ၶႆႈၼႄပၼ်ဝႃႈ ၽၼ်ႁၼ်လႆႈႁၼ်ဝႆႈၽြႃးလူင်ဝႃႈ၊ ၽၼ်ႁၼ်လႆႈဝႆႈၽြႃးလူင် ၽြႃးတိတ်းၶမ်းသေလႄႈ ၵေႃႈလႆႈမႃးၸမ်ပႃးသၼ်ႇထေႇ ႁဝ်းၵေႃႈလႆႈထၢမ်မႄႈ ႁဝ်းယူႇၼႂ်းတွင်ႉၼႂ်းပုမ် မႄႈသူၼႆႉ လၢႆလိူၼ်ၼႆႉ ႁဝ်းထၢမ်ၸွတ်ႇထၢမ်ၸဵပ်း ယူႇ 10 လိူၼ်ၼေႃႈ ၼႆဝႃႈ။ မႄႈႁဝ်းၶႂ်ႈယူႇၼႂ်းတွင်ႉမႄႈ 10 လိူၼ်တဵမ်ဢႃႈ၊ မၢင်ၵေႃႉလႆႈ 8 လိူၼ် 9 လိူၼ်ၵေႃႈလူး၊ ႁဝ်းၼႆႉ 10 လိူၼ်။ မိူၼ်ၸိူင်ႉဢလွင်းၽြႃးပဵၼ်ၸဝ်ႈတင်းလၢႆၼၼ်ႉ လႆႈၵိူတ်ႇဢွၵ်ႇမႃး ၵမ်းၼႆႉမႃး မိူဝ်ႈယူႇၼႂ်းတွင်ႉမႄႈၼၼ်ႉ မႄႈသမ်ႉပၢႆႈမႃးယူႇၸွမ်းမႄႈထဝ်ႈၼၢင်းလူင်ႁေ ၵမ်းၼႆႉ ပေႃႈၵေႃႈသမ်ႉယူႇ ဢမ်ႇမီးၽႂ်လဵင်ႉပေႃႈလဵင်ႉမႄႈ ယူႇၸွမ်းမႄႈထဝ်ႈ မႄႈထဝ်ႈဢုၼ်ႇ ပေႃႈထဝ်ႈၸွႆႉၼၼ်ႉ။ ၵမ်းၼႆႉမႃးယူႇပိူင်ပေႃးၼၢၼ်းၼႆႉ ၵိူတ်ႇလဵင်ႉလုၵ်ႈမႃးယဝ်ႉၼႆႉ ၵိူတ်ႇလဵင်ႉလုၵ်ႈမႃးၼႆႉ ပေႃႈၵေႃႈမႃးသူႇမႃးၸႂ်း ပေႃးႁိုင်ပေႃးၼၢၼ်း ၶိုၼ်းပွၵ်ႈၶိုၼ်းၵႂႃႇ ႁဝ်းၵိူတ်ႇလႆႈ 6 လိူၼ်ၵေႃႈ ပေႃႈၶမ်းလႃႈပေႃးတၢႆၼႆႉ ႁဝ်းယင်းဢမ်ႇတၼ်းတွင်းၼႃႈပေႃႈႁဝ်း ၵိူတ်ႇမႃး 6 လိူၼ် တၢႆပႅတ်ႈႁေ ၵမ်းၼႆႉမႃးၵေႃႈ ၸင်ႇမႃးၸွမ်းဝၼ်းတၼ်း မႃးၸွမ်းပီ ယူႇၸွမ်းမႄႈထဝ်ႈ မႄႈထဝ်ႈလဵင်ႉလူတုၵ်ႉၶၼႃႇ။ မိူဝ်ႈၵွၼ်ႇလဵၵ်ႉၼႆႉ မၼ်းငၢႆႈငၢႆႈ တုၵ်ႉၶႁဵတ်းတႄႉႁဵတ်းဝႃႈ မႄႈထဝ်ႈၼၢင်းလူင်ၼၼ်ႉ သမ်ႉပဵၼ်မႄႈတီႈၼင်ႈ ၽီၸဝ်ႈမိူင်းလူင်း ၸဝ်ႈၶမ်းလႅင်ၼႆႉၼႃႇ ၸဝ်ႈၶမ်းလႅင် တီႈထမ်ႈၸိင်းလၢဝ်ၼႆႉ မၼ်းလူင်းတီႈမၼ်းၼႃႇ မၼ်းၵေႃႈယႃၵူၼ်း ဢဝ်ၼၼ်ႉၼႃႇ မႃးယုၵ်ႉမႃးယႃၵၼ် တင်းပေႃႈတင်းမႄႈ တင်းပီႈတင်းၼွင်ႉ ယူႇၸွမ်းၵၼ်ၸိူင်ႉၼၼ်။ ၵေႃႈၼႆႉ ယူႇၵေႃႈယူႇၵႂႃႇယူႇမႃး တုၵ်ႉၶၼႃႇ။ မႄႈထဝ်ႈၼၢင်းလူင် သမ်ႉၶႂ်ႈၵႂႃႇပွၵ်ႈၵႂႃႇဝၢၼ်ႈၵဝ်ႇမိူင်းလင် ၶႂ်ႈၵႂႃႇယူႇမိူင်းလႃႉပုၼ်း ၸဵင်းမႆႇ တီႈမၼ်းယၢမ်ႈယူႇ တီႈမၼ်းယၢမ်ႈၵိူတ်ႇၼၼ်ႉၼႆၵေႃႈ သမ်ႉဢွၼ်ႁဝ်းပၢႆႈမိူဝ်း ႁဝ်းပဵၼ်လုၵ်ႈဢွၼ်ႇၼႆႉ မိူဝ်ႈၼၼ်ႉ ယင်းပႆႇတွင်းလီ တေမွၵ်ႈ 2 ပီ 3 ပီၼႆႉ ဢွၼ်ၵၼ်ပၢႆႈ ပၢႆႈၵႂႃႇယူႇမိူင်းလႃႉပုၼ်း ၸဵင်းမႆႇ ၵႂႃႇယူႇတိၼ်လွႆမူၼ်ႈလဵမ်ႈ ၵေႃႈတုၵ်ႉၶၶၢၼ်ၸႂ်သင်လႄႈၼႃႇ။ ၸင်ႇဝႃႈယူႇၼႂ်းဝၢၼ်ႈၼႂ်းဝဵင်း ယူႇၼႂ်းထိူၼ်ႇၼႂ်းႁူၺ်ႈၼႂ်းလွႆ သဵင်ၼူၵ်ႉသဵင်ၼူႁွင်ႉ သဵင်ၽၢၼ်းႁွင်ႉ သဵင်သိူဝ်ႁွင်ႉၵေႃႈယိၼ်းၼႃႇ။ သဵင်မႃထိူၼ်ႇၸိူဝ်းၼႆႉ ႁွင်ႉၵေႃႈလႆႈယိၼ်းၼႃႇ။ ၵၢင်ၶိုၼ်းမႃးၼႆႉၵေႃႈ ပဵၼ်မၢင်ၵေႃႉလေႃးႁွင်ႉ ပေႃးႁူၼ်ႈပေႃးမေႃးၵႂႃႇသဵင်ႈ ၵတ်းၵေႃႈၵတ်း သၼ်ႇၵေႃႈသၼ်ႇ လိူဝ်ၸႂ်ၼႃႇ မိူဝ်ႈၵေႃႉလဵၵ်ႉ။ ၵေႃႈလႆႈမႃးသမ်ႉၵႂႃႇသိုပ်ႇလႆႈပေႃႈမႂ်ႇထႅင်ႈၵေႃႉၼိုင်ႈ လႆႈပေႃႈမႂ်ႇ ၵေႃႉၼၼ်ႉသမ်ႉပဵၼ်မုၵ်ႉသူဝ်း မၼ်းၵေႃႈႁၢႆႉၼႃႇ ပေႃႈၼႃႉၵေႃႉၼႆႉၵေႃႈ မၼ်းႁႃပူႁႃပႃႁႃမႅင်း ငူးႁဝ်ႇၵေႃႈမႃးၵိၼ်ၼႆႉ မႃးၸူးႁဝ်းတဵမ်လဵၵ်ႉဢႃႈ ႁဝ်းဢမ်ႇၵိၼ် ဢမ်ႇၵိၼ်ၵေႃႈ တဵၵ်းသႂ်ႇသူပ်း ႁဝ်းၵေႃႈႁၢၵ်ႈဢႃႈ မၼ်းၵေႃႈၼွႆႉ ႁဝ်းၵေႃႈတွင်းလီလီ ႁဝ်းယင်းတွင်း ႁဝ်းမၵ်ႉၼိူဝ်ႉမၵ်ႉပႃမႃးတဵမ်လဵၵ်ႉ ႁဝ်း မၼ်းမီးပႃႇရမီႇဝႆႉ တဵမ်မိူဝ်ႈၵေႃႉလဵၵ်ႉလဵၵ်ႉၼႆႉ ပိူၼ်ႈပေႃးပၼ်ၵိၼ်ဢိတ်းၵေႃႈဢမ်ႇလႆႈ မႄႈပေႃးလႆႈပၼ်ၵိၼ်ၶဝ်ႈၵပ်းၵူၺ်ႈ ၵိၼ်ၶဝ်ႈၵပ်းၼမ်ႉဢွႆႈ လဵင်ႉယႂ်ႇမႃး ပေႃးတူမ်ႈမူတ်းတူမ်ႈၽၵ်းလၢႆလၢႆ မီးၶႅဝ်း သႂ်ႇၵိူဝ်သႂ်ႇၽိတ်ႉလၢႆလၢႆ ၸိူင်ႉၼၼ်ၵူၺ်းၼႃႇ။ ၵေႃႈလႆႈမႃးၼႆႉ ပေႃႈၼႃႉၼႆႉ ၸိုဝ်ႈပေႃႈသူင် ၵေႃႈလႆႈမႃးသမ်ႉမီးၼွင်ႉ ၼွင်ႉထႅင်ႈသၢမ်ၵေႃႉ ၼွင်ႉတႃႇၵေႃႉၼိုင်ႈ ၸိုဝ်ႈၸၢႆးလႅင်း ၼွင်ႉၸိုဝ်ႈၸၢႆးလႅင်းၼႆႉၵေႃႈ လဵဝ်ယင်းပဵၼ်မုၼ်ၸဝ်ႈယူႇတီႈမိူင်းထႆးၼၼ်ႉၼႃႇ ပဵၼ်ယူႇတီႈၸဵင်းသႅၼ်။ ၼွင်ႉတႃႇၵေႃႉၼိုင်ႈ ၸိုဝ်ႈၼၢင်းဢိူင်ႇၽႃႉ ဢၼ်ၼႆႉၵေႃႈ ၵၢမ်ႇဝူတ်ႈမၼ်းမီး မႃမႃးၶူပ်းတၢႆၸဵမ်လဵၵ်ႉ မႃၵႂႃႇၶူပ်းတၢႆႁေ ၵေႃႈလႆႈမႃးၵေႃႈ ၼွင်ႉယိင်းၵေႃႉလဵၵ်ႉ ၸိုဝ်ႈၼၢင်းဢွမ်ၸႂ်ၼႆႉ ယင်းမီးယူႇ ယင်းမီး ဢသၢၵ်ႈမၼ်းၵေႃႈ 53 ဢႃႈ ယၢမ်းလဵဝ် ႁဝ်းၵေႃႈထဝ်ႈၵႄႇမႃး ၽႂ်မၼ်း တင်းပီႈတင်းၼွင်ႉ ၶဝ်ၵေႃႈမီးလုၵ်ႈသၢမ်ၵေႃႉ မီးလုၵ်ႈၽႃၽႄ မီးလုၵ်ႈယိင်းၵေႃႉၼိုင်ႈ မႃးဝႆႈမႃးသႃ မိူဝ်ႈၼႆႉ ၵေႃႈမႃးႁၼ်ၼႃႈၵၼ်ၼႆၵေႃႈ ပီႈၼွင်ႉၵေႃႈမႃးႁၼ်ၵၼ်ႁိုင်ဢႃႈ ပေႃးၶႂ်ႈလိုမ်းၵၼ်ၼႃႇ မၼ်းၸၢင်ႈႁိုဝ် မၼ်းမႃးယူႇမိူင်းတႆးႁိုင်ယဝ်ႉၼႃႇ။ လၢတ်ႈၵႂၢမ်းထႆးၵႂၢမ်းယူၼ်းၵေႃႈ ပေႃးဢမ်ႇၶႂ်ႈမေႃ ပေႃးလႆႈၸွႆႈလႆႈလၢတ်ႈၵႂႃႇၸိူင်ႉၼၼ်ၵေႃႈ ၵေႃႈလႆႈမႃး ႁဝ်းၸဝ်ႈပေႃႈဝုၼ်းၸုမ်ႉၵေႃႈ တုၵ်ႉၶၼႃႇ မိူဝ်ႈယူႇၵေႃႉလဵၵ်ႉၼႃႇ မႄႈထဝ်ႈႁၵ်ႉႁဝ်းၼႃႇ ၵႂႃႇတၢင်းလႂ်ၵေႃႈၸေးႁဝ်း သၢမ်ၵေႃႉလႄႈ 5-6 ပီၵေႃႈယင်းၸေးယူႇၼႃႇ ႁၵ်ႉႁဝ်းၼႃႇ ၶႃမၼ်းၵေႃႈႁၼ်ၶေးယႄးၶေးယႄး မႄႈထဝ်ႈၼၼ်ႉ လိူဝ်ၸႂ်ၼႃႇ။ ၵေႃႈလႆႈမႃး မၼ်းမႃးတၢႆပႅတ်ႈ မႄႈထဝ်ႈမႃးတၢႆပႅတ်ႈ ၵေႃႈလႆႈလိူဝ်ၸႂ် ႁေႃႁိူၼ်းၵေႃႈမႃးယႃႉပႅတ်ႈၼႆႉ ၵေႃႈပိူၼ်ႈၼႄပဵၼ်ၽိူဝ်ႉပဵၼ်ၽီ မိူၼ်ၼွင်ႉႁဝ်းတၢႆၼၼ်ႉသမ်ႉ မႃးယႃႉဢဝ်ၽႃႁိူၼ်းၵႂႃႇႁဵတ်းၵွမ်ႇမႃး ပေႃႈၼႃႉၵေႃႈသႅၼ်ႁဵတ်းသႅၼ်ပဵၼ် ယႃႉၽႃႁိူၼ်းႁဵတ်းၵွမ်ႇပၼ်ၼွင်ႉႁဝ်းၵေႃႈၽိတ်းၽီ ၸဝ်ႈဝၢၼ်ႈၸဝ်ႈမိူင်းသင်ၵေႃႈဢမ်ႇႁူႉ ပိူၼ်ႈၸႂ်ႉယႃႉႁေႃႁိူၼ်း ၵေႃႈၼႆ ပၢႆႈၵႂႃႇယူႇၼႂ်းထိူၼ်ႇၼေႃႈ ၵႂႃႇယူႇၼႂ်းႁူၺ်ႈၼႂ်းလွႆ ၵႂႃႇယူႇတီႈလွႆမွၼ်းလဵၼ်ႈ ႁိူၼ်းမုင်းတွင် ႁဵတ်းၼႃႈမွင်ၵေႃႈ သဵင်ၵၢင် သဵင်ၽၢၼ်းႁွင်ႉ သဵင်သတ်းထိူၼ်ႇ သဵင်သိူဝ်ႁွင်ႉၵေႃႈယိၼ်းၼႃႇ သဵင်မႃထိူၼ်ႇၸိူဝ်းၼႆႉ ဢလူဝ်း လိူဝ်ၸႂ်ၼႃႇ။ ၵၢင်ၶိုၼ်းမႃး သဵင်ၼူၵ်ႉၵဝ်ႉႁွင်ႉ ၵုၵ်ႉ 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 ၼႆၵေႃႈ လိူဝ်ၸႂ် ၵတ်းၵတ်းသၼ်ႇသၼ်ႇ မီးၽႃႈႁူမ်ႇၶိုၼ်ႈလဵဝ်ၵူၺ်း ၸၼ်ၵၼ်ၵႂႃႇ ၸၼ်ၵၼ်မႃး သုတ်းၵေႃႈမီးၵၢင် ၵမ်းၼႆႉမႃးပဵၼ်ၼၢဝ်ယုင်း ပဵၼ်ၼၢဝ်ယုင်း ၼၢဝ်ငႅပ်ႉၽျႃး မၢၼ်ႈၶဝ်ဝႃႈၼႃႇ ပဵၼ်ၼၢဝ်ယုင်း ယုင်းၶူပ်းၼႆႉ ဢလူဝ်း ပဵၼ်ၼမ်မႃးၼမ် ပဵၼ်လၢႆပွၵ်ႈ ၼႃႇႁၢင်ႈပဵၼ် 29 ပွၵ်ႈမူတ်း ၸႂ်ႈ 28 ၵေႃႈပဵၼ် 29 ပွၵ်ႈ 30 ပုၼ်ႉၼေႃႈ။ ၵမ်းပဵၼ်ၵူႈပီ ၵူႈပီ မိူၼ်ၸိူင်ႉမူႇသိူဝ်ႇၶဝ်ႁူၺ်ႈၵူၼ်းလွႆၼၼ်ႉလႄႈ ပဵၼ်ၶႆႈပဵၼ်ၼၢဝ် ၼၢဝ်ယုင်းၵူႈပီ ၵူႈပီ လိူဝ်ၸႂ်ၼႃႇ ၼႃႈတေတၢႆ မိူဝ်ႈၵေႃႉလဵၵ်ႉၼႃႇ ၼႃႈတေတၢႆၼႂ်းပိင်ႇၺႃႇ။ ၵမ်းၼႆႉမႃး မႄႈၵေႃႈသမ်ႉ ပဵၼ်ယွင်ႇယွင်ႇမဝ်းမဝ်း လႆႈလိူတ်ႈလူမ်းယွင်ႇ လိူတ်ႈလူမ်းမဝ်းၼႆႉ ႁဝ်းၶႂ်ႈဢမ်ႇဢၢႆ မႄႈႁဝ်းၵေႃႈတိုၵ်ႉမီးလိူတ်ႈလူမ်း လိူတ်ႈလူမ်းယွင်ႇ မၼ်းတိုၵ်ႉမီးဝႆႉဝႃႈ လိူတ်ႈလူမ်းပေႃႈႁဝ်းၵေႃႈမီး လႆမႃးပဵၼ်ၶူးဝႃးမူႇၸုၼႆႉ မၼ်းပဵၼ်ၸိူင်ႉၼႆ မၼ်းပေႃႇမႃး မိူဝ်ႈဝႃး မိူဝ်ႈသိုၼ်းၼႆႉ ပဵၼ်လိူတ်ႈလူမ်းပေႃႈမႄႈ ဢမူၺ်ႇပေႃႈမႄႈပၼ်မႃးၼႆႉ မၼ်းပဵၼ်မႃးၵွႆးလူင်။ လဵဝ်ၵေႃႈၵိၼ်ယႃႈ ၵိၼ်သင် ၵိၼ်သင် ၵိၼ်ယႃႈ ၵဵပ်းမိူင်းပဵင်း ႁၢႆၵႂႃႇ ႁေႃးတြႃး ၶူပ်းၸႂ်လႆႈ ဢၼ်ၼႆႉၼႃႇမႃး မိူဝ်ႈဝႃး မိူဝ်ႈသိုၼ်းၼႆႉ ပေႃးၶႂ်ႈလိုမ်းႁၢင်ႈလိုမ်းတူဝ် ၵွပ်ႈပိူဝ်ႈဝႃႈ ပဵၼ်ၶႆႈၼၢဝ်ယုင်းၼႆႉ ၶိုၼ်ႈဢွၵ်းဢေႃၼႆႉ မၼ်းလိုမ်းႁၢင်ႈလိုမ်းတူဝ်ၵႂႃႇလၢႆပွၵ်ႈ မၼ်းပဵၼ်သၢၵ်ႈၽီတၢႆ မၼ်းၸင်ႇၶိုၼ်းမႃး ၵႃႈၼႆႉၵေႃႈ ပဵၼ်ဢၼ်လီမၼ်းၼႆယဝ်ႉ။ ၵႃႈၼႆႉမႃးၼႆႉ တုၵ်ႉၶၼႃႇ မႄႈထဝ်ႈတၢႆပႅတ်ႈ ပၢႆႈမႃးယူႇၼႂ်းထိူၼ်ႇၼႂ်းယုင်းၼႆႉ ၵေႃႈလႆႈယွၼ်းၶဝ်ႈပိူၼ်ႈၵိၼ်ၼႃႇ ၽိတ်းၶိုၼ်းၼိူဝ် ၽိတ်းၶိုၼ်းၼိူဝ်ၵိူဝ် ႁိူၼ်းၸၢၼ်းတႃႇသေႇ ၵေႃႈယွၼ်းၶဝ်ႈယွၼ်းၽၵ်းပိူၼ်ႈမႃး။ ၵႃႈၼႆႉ ၼွင်ႉၵေႃႈႁၢႆႉ ၼွင်ႉယိင်းၵေႃႈ ပေႃးလႆႈသိၵ်ႇဢဝ်တိၼ်သိၼ်ႈမႄႈၼႆႉ မတ်ႉၶႃၼွင်ႉၼႆႉ တိတ်းတူင်ႁိူၼ်းၼႆႉၵေႃႈ ၶဝ်ၵေႃႈယွၼ်းၶဝ်ႈပိူၼ်ႈမႃးၵိၼ်ၼႃႇ။ ပေႃးမတ်ႉဝႆႉၵေႃႈဢမ်ႇလႆႈ မႄႈၵေႃႈသမ်ႉ ပဵၼ်ၶႆႈပဵၼ်ၼၢဝ် မႄႈၵေႃႈ မၢင်ပွၵ်ႈၵေႃႈၵႂႃႇလႆႈ မၢင်ပွၵ်ႈၵေႃႈၵႂႃႇဢမ်ႇလႆႈ။ ပေႃႈၼႃႉၵေႃႈမိူၼ်ၵၼ် ဢႃႇရူမ်ႇမၼ်းႁၢႆႉၼႃႇ ပေႃႈၼႃႉၼႆႉ မၼ်းၵႂႃႇႁႃဢဝ်သတ်းထိူၼ်ႇသတ်း ၵႂႃႇယိုဝ်းဢဝ်သတ်းထိူၼ်ႇသတ်းၽၢၼ်း ပဵၼ်ငူးဢႃႈ ပဵၼ်တဝ်ႇ ပဵၼ်လႅၼ်း ၸိူဝ်းၼႆႉ ဢဝ်မႃးၵူႈဝၼ်းၼႃႇ ႁဝ်းတေဢမ်ႇၵိၼ်။ ႁဝ်းႁဵတ်းလူပိူၼ်ႈၼႃႇ။ မီးတႃႇၼိုင်ႈ မိူဝ်ႈၼိုင်ႈဝၼ်းၼိုင်ႈၼႆႉ မႄႈႁဝ်းႁဵတ်းၽၵ်းၵၢတ်ႇၸေႃးမႃးၼႆႉ မၼ်းႁဵတ်းၽၵ်းၵၢတ်ႇ ပိူၼ်ႈဝႃႈၵိၼ်ၽၵ်းၵူတ်ႇ ၵိၼ်ၽၵ်းၵူတ်ႇ ယႃႇပေႁဵတ်းၼႃႈငေႃး ၵိၼ်ၽၵ်းၸေႃး ယႃႇၼႃႈ ယႃႇပေသဵမ်ႈ မႅင်ဝၼ်းၼႆႉၼႃႇၼေႃႈ။ မႄႈႁဝ်းၵေႃႈ ႁဵတ်းၽၵ်းၵၢတ်ႇၸေႃးမႃးလဵင်ႉၵၼ် မၼ်းမၵ်ႉလႃႇၼေႃႈ။ ႁဝ်းၵေႃႈ မၼ်းမႃးႁၼ်မႃးယႃႉသင် မီးၼိူဝ်ႉမီးပႃ ဢဝ်တိၼ်ပိတ်း ဢဝ်ၽၵ်းၵၢတ်ႇၸေႃးၼႆႉၵေႃႈ တိတ်းၸွမ်ႁိူၼ်းပုၼ်ႉၼႆ ပႃႈၼႃႈႁဝ်း ႁၢႆႉတႄႉႁၢႆႉဝႃႈ တိတ်းၸွမ်ႁိူၼ်းပုၼ်ႉၼႃႇ ၽၵ်းၵၢတ်ႇၸေႃး။ ပေႃးႁႄႉပၢတ်ႈယၢၵ်ႈပႃး တိတ်းၸွမ်ႁိူၼ်းၼေႃႈပုၼ်ႉ ႁိူၼ်းၼေႃႈၵေႃႈ မီးၽႃႁေ ၶႂ်ႈၵူဝ်ၵေႃႈၵူဝ်လႄႈ ဢဝ်တႃႇလပ်းပႃး မၼ်းၵေႃႈလႆႈမႃး မႃ ဢၼ်ၼၼ်ႉလႄႈ ႁိူၼ်းႁဝ်းသမ်ႉမီးၽႃႁိူၼ်း ႁိူၼ်းသမ်ႉပဵင်းလိၼ်ၼႆႉ ဢၼ်ၵႃႈၼႆႉ မုၵ်ႉၾႆးၵေႃႈ ဝႆႉၵပ်းလိၼ်ၼႆႉၼေႃႈ၊ မုၵ်ႉၾႆးၵေႃႈ ဝႆႉၵပ်းလိၼ်၊ ႁႆၶဝ်ႈဝႃႈ ဢၼ်ပဵၼ်မေႃႈ ပဵၼ်ၵၢပ်ႇ ပဵၼ်ဝၢၼ်ႇၵေႃႈ ဝႆႉၸူးလိၼ်။ ၵႃႈၼႆႉ မႃဝၼ်းၼိုင်ႈ မၼ်းၵေႃႈ ဢႅဝ်ႇထိူၼ်ႇဢႅဝ်ႇၶိူဝ်းမႃး ပေႃႈၼႃႉၼၼ်ႉ ၶႂ်ႈၶိူဝ်းပေႃႈၼႃႉၵေႃႈ တၢႆၵေႃႈယဝ်ႉ ယၢတ်ႇၼမ်ႉပၼ်မၼ်းၼႃႇ ပေႃးတုၵ်ႉထိုင်သုၵ်းၵမ်ႇၸႂ် မၼ်းၶၼၢတ်ႈ ပေႃးၼႃႇ မၼ်းၵေႃႈလဵၵ်ႉ မၼ်းၶၼၢတ်ႈ ႁဵတ်းတႄႉႁဵတ်းဝႃႈ ဢလူဝ်ႇ ၶၼၢတ်ႈႁဵတ်းၵၢၼ် ပေႃးထုပ်ႉႁဝ်းၵေႃႈထုပ်ႉ မၼ်းႁၵ်ႉဢႃႈ ပေႃႈၼႃႉမႄႈၼႃႉၼႆႉၼႃႇ။ ပေႃးမီးပေႃႈၼႃႉမႄႈၼႃႉ ဢမ်ႇႁူႉ၊ ပေႃးမီး မၼ်းၸင်ႇလႆႈႁူႉ။ ၵေႃႈလႆႈမႃးၼႆႉ မီးတႃႇမိူဝ်ႈၼိုင်ႈဝၼ်းၼိုင်ႈ မၼ်းၶႂ်ႈယၢၵ်ႇၶဝ်ႈၼႃႇ လႆႈပွၵ်ႈမႃး မၼ်းၵေႃႈႁဵတ်းၵၢၼ်သင်မႃး မူႇမႄႈဢဝ်ထိူၼ်ႇမႃး ၶႂ်ႈယၢၵ်ႇၶဝ်ႈ။ ၵေႃႈလႆႈမႃသမ်ႉမႃးလၵ်ႉၸူၵ်းႁႆၶဝ်ႈ ဢၼ်ၼႆႉမၼ်းၵိၼ်လႆႈၵိၼ်လႆႈ မႃမႃးလၵ်ႉၵိၼ်ၼႆႉ မၼ်းၸႂ်လမ်ဢႃႈ တေႃးသၸႂ်လမ်ၼႃႇ တေႃးသၸႂ်လမ်ဢွၵ်ႇ ယႃႇႁႂ်ႈၽွၵ်ႇသုတ်းဝၢႆး သင်ႇၶႅင်ႇထွၵ်ႈဝၼ်းၼႃႇ မၼ်းသင်ႇၶႅင်ႇဢႃႈ သင်ႇၶႅင်ႇထွၵ်ႈဝၼ်းၼႃႇ တၢင်းၶီၼႅင်ႈၸႂ်ၸင်ႇလွတ်ႈ ပိူၼ်ႈဝႃႈၼႆလူး ၵႂၢမ်းသွၼ်ပိူၼ်ႈ ၵူၼ်းတေႃးသၸႂ်လမ်ၼႆႉ မၼ်းၵေႃႈဢဝ်ၽႃႉမိတ်ႈလူင် ၽႃႉတူဝ်ႈ ၽႃႉမိတ်ႈလူင် ၵႂၢမ်းယူၼ်းၶဝ်ဝႃႈ ၽႃႉတူဝ်ႈ ၽႃႉတူဝ်ႈလူင်ၼႃႇ ၽၼ်းပၼ်မႃၵေႃႈလႄႈ ဢလူဝ်း ႁဝ်းပဵၼ်လွၼ်ႉပေႃးႁႆႈဢႃႈ ဢလူဝ်း ဢီးလူမႃ မႃၵေႃႈႁွင်ႉငဵင်ႇငဵင်ႇငဵင်ႇ မႅၼ်ႈၶဝ်ႈယုမ်ႉၵႂႃႇပုၼ်ႉ ၵေႃႈလႄႈမၼ်းၼႃႇ မႃၵေႃႈၵႂႃႇတၢႆၼႂ်းယုမ်ႉမၼ်းၼႃႇ ႁဝ်းၵေႃႈပေႃးႁႆႈ တင်းမႄႈႁဝ်းၵေႃႈပေႃးႁႆႈ ဢီးလူမႃ မၼ်းတေပဵၼ်ႁိုဝ်ၼႃႇ မိူၼ်ၶိုဝ်းတိုဝ်ႉၼၼ်ႉၼႃႇ ပေႃးၼႃႇတႄႉ မၼ်းပဵၼ်ႁိုဝ် မိူၼ်ၶိုဝ်းတိုဝ်ႉ ဢိင်ၽႃႁိူၼ်းၼၼ်ႉၼႃႇ ၶႂ်ႈယုမ်ႉၸုတ်ႉပုတ်ႉၼၼ်ႉၵေႃႈမၼ်းၼႃႇ မၼ်းၶႂ်ႈယွင်ႇ ယွင်ႇၵူၺ်းမၼ်း ၵေႃႈလႆႈမႃးၼႆႉ မီးတႃႇမိူဝ်ႈၼိုင်ႈဝၼ်းၼိုင်ႈ ႁဵတ်းလႆႈႁဵတ်းလီ မၼ်းၶၼၢတ်ႈ ၶူးဝႃးဝုၼ်းၸုမ်ႉၼႆႉ ငၢႆႈငၢႆႈ မၼ်းၵေႃႈလဵၵ်ႉၶၼၢတ်ႈ ၽေႃႉၼႆႉ ၸႂ်ႉႁဝ်းၵႂႃႇၶၢႆၶႆႇမူတ်းသူမ်ႈ မၼ်းၵေႃႈသႄႇႁင်းၶႆႇမူတ်းလႅင်မူတ်းသူမ်ႈၼၼ်ႉမႃး သႄႇႁႆႈ သႄႇဢၼ်ၶႆႇမူတ်းသူမ်ႈမူတ်းလႅင်ၼၼ်ႉမႃးၼႆႉ ၶဝ်ႈၶိင်ႇမႆႈတႃဝၼ်း လႅင်ၸုင်းႁုင်းၼႆႉ မူတ်းသူမ်ႈၼႆႉ တေၵႂႃႇသႄႇမႃးၵိၼ်ၼႃႇ ဢလူဝ်း ဢဵၼ်းလူပိူၼ်ႈၼႃႇ ၸဵပ်းၸဵပ်းသႅပ်ႇသႅပ်ႇ ၵေႃႈလႆႈမႃးၵႂႃႇသႄႇဢဝ်ၶႆႇမူတ်းသူမ်ႈမႃးၼႆႉ သမ်ႉၸႂ်ႉႁႃးၵႂႃႇၶၢႆဝႃႈ ႁႃးၵေႃႈသမ်ႉၵေႃႉလဵၵ်ႉ ဢသၢၵ်ႈတိုၵ်ႉ 5 ၶူပ်ႇ 6 ၶူပ်ႇၵေႃႈၼႆၼေႃႈ 5 ၶူပ်ႇ 6 ၶူပ်ႇၵေႃႈ ဢမ်ႇႁူႉၵႂၢမ်းၸေး တိုၵ်ႉလဵၵ်ႉတိုၵ်ႉၸေး ဢမ်ႇႁူႉၵႂၢမ်းၸေး ၵေႃႈလႆႈမႃးၸႂ်ႉ ပႃႇၸုမ်ႈမႃးဢဝ် ဢၼ်ၶႆႇမူတ်းသူမ်ႈၼႆႉမႃးၶၢႆ သမ်ႉၸႂ်ႉၵႂႃႇၶၢႆတီႈႁိူၼ်းမႃႁၢႆႉၵၼ်ဝႃႈ ၶၢႆတီႈႁိူၼ်းလုင်း လုင်းၶဵဝ်ၵပ်းပႃႈယူင်းၼၼ်ႉၼႃႇ လုင်းၶဵဝ်ၵပ်းပႃႈယူင်း ႁဝ်းယင်းတွင်းၼႆႉ ၸိုဝ်ႈႁိူၼ်းၵူၼ်းၶၢႆၼၼ်ႉၵေႃႈ မႃၶဝ်သမ်ႉပဵၼ် ၶဝ်သမ်ႉလဵင်ႉမႃၵလႃးလူင်ဝႆႉၼႃႇ မႃၽရင်ႇ မႃၵလႃးလူင်ဝႆႉ။ ႁဝ်းၵေႃႈမိူဝ်းၽႅဝ်ၽၵ်းတူႁိူၼ်းၼႃႇ ဢဝ်ၶႆႇမူတ်ႉသူမ်ႈမႃးၶၢႆ ၽိူဝ်ႇဝႃႈၸိူင်ႉၼႆၵေႃႈ မႃငူၵ်ႉငူၵ်ႉငူၵ်ႉႁဝ်ႇမႃး လႄႈၵေႃႈ မႃးၶူပ်းၵၢပ်ႈပၼ်ဢႅဝ်ႁဝ်းၵမ်းလဵဝ်ၼႃႇ ၶႆႇမူတ်ႉသူမ်ႈၵေႃႈ ႁႄႉပဵၼ်မူတ်းလႄႈ ၵေႃႈလႆႈ ပေႉၸႂ်လႄႈ ၵေႃႈလႆႈ ၸဵပ်းၵေႃႈၸဵပ်း လိူတ်ႈႁႃးၵေႃႈယွႆႉ ၶႆႇမူတ်ႉသူမ်ႈၵေႃႈ ႁႄႉပဵၼ်မူတ်းဢႃႈ။ ပေႃးၼႃႇၶၼၢတ်ႈၼၼ်ႉ ၵမ်းၼႆႉ ၸဵပ်းၸဵပ်းမႆႈမႆႈၵၼ် လႅၼ်ႈဢႅၼ်ႇမႃးတၢင်းႁိူၼ်း ႁႆႈလူင်းမႃး ၶႆႇမူတ်ႉသူမ်ႈၵေႃႈ ဢမ်ႇလႆႈၶၢႆဢႃႈ ငိုၼ်းၵေႃႈဢမ်ႇလႆႈပၢတ်ႇဢႃႈ ႁႄႉပၢတ်ႇယၢတ်ႇလူင်းပွၵ်ႈမႃး။ ၵမ်းၼႆႉမႃးၵေႃႈ မႃးၽႅဝ်တီႈႁိူၼ်း တီႈပေႃႈလုင်းႁဝ်းၼၼ်ႉ ၵေႃႈထၢင်ႇဝႃႈတေၸႂ်လီ ပဵၼ်ပီႈဢၢႆႈပေႃႈ ပဵၼ်ပီႈဢၢႆႈမႄႈႁဝ်းတႄႉတႄႉၼၼ်ႉၼႃႇ လုင်းၼွႆႉၶဵဝ်ၼၼ်ႉၵေႃႈ ၵမ်းၼႆႉ မၢင်ၽိူဝ်ႇႁဝ်းႁႆႈမိူဝ်းယွၼ်းယႃ မိူဝ်းယွၼ်းတူၺ်း ႁႆႈၵႂႃႇႁႃၼႆ သမ်ႉဢဝ်ၶွၼ်ႉမႃးပေႃႉထိုင်ဝႃႈလူး။ မၼ်းၶၼၢတ်ႈၽႂ်ၼၼ်ႉ ပေႃးယၢမ်းမိူဝ်ႈတုၵ်ႉၶၵေႃႈ တုၵ်ႉၶတႄႉတႄႉ ထၢင်ႇဝႃႈတေမႃးယုၵ်ႉမႃးယႃပၼ် မႃးတူၺ်းပၼ် လိူတ်ႈပေႃးလႆပေႃးယွႆႉၵေႃႈ သမ်ႉဝႃႈမႃးႁႆႈၵႃႈသင်တီႈၼႆႈ ဢဝ်ၶွၼ်ႉမႃးပေႃႉ မႃးလိုပ်ႈမႃးလမ်း ႁဝ်းပေႃးလႆႈလႅၼ်ႈဢႅၼ်ႇပွၵ်ႈမိူဝ်းႁိူၼ်း မိူဝ်းႁႃမႄႈ မႄႈႁၼ်ၵေႃႈႁႆႈ။ မႄႈၼႆႉ လုၵ်ႈၼႆႉ ၶီႈမုၵ်ႈၵပ်းၵူၼ်းလင် ႁၵ်ႉတႄႉႁၵ်ႉဝႃႈ မႄႈသႅင်လႃႈၼႆႉ မီးၽႂ်မိူၼ်ၼႂ်းလူၵ်ႈၵမ်ႇၽႃႇ။ တင်ႈတႄႇႁဝ်းၵိူတ်ႇမႃးၼႆႉ တေႃႇၽႅဝ်မႄႈပေႃးတၢႆၼႆႉ ၽႃႇမိုဝ်းၵမ်းၵေႃႈ ဢမ်ႇတူမ်ႈတွႆႇႁဝ်းႁေပွၵ်ႈဢႃႈ လီဢၢမ်းၼႃႇ မႄႈႁဝ်းႁၵ်ႉႁဝ်းၼႃႇ။ ၵွႆးၼွင်ႉႁဝ်းၵေႃႈ မၼ်းထုပ်ႉမၼ်းပေႃႉ မၼ်းဢၢပ်ႇၼမ်ႉပၼ်ၼႆ ပေႇၸႂ်လမ် ၸင်ႇဝႃႈ ဢဝ်သႃႇႁူတ်ႇၶဝ်ႈမႃးသုၵ်းႁူဝ်ၵေႃႈ ပေႃးဝႃႈယၢပ်ႇလိူဝ်ၵမ်းၵေႃႈ ဢဝ်ၼမ်ႉႁူတ်းတွင်ႈသႂ်ႇ တွင်ႈသႂ်ႇပေႃးၵႅၼ်ႇၼမ်ႉဢႃႈ ပေႃးသၼ်ႇတိုတ်ႉတိုတ်ႉဢႃႈ ပေႃးၸႂ်ႁိုဝ် ပေႃးသၼ်ႇတိုတ်ႉတိုတ်ႉဢႃႈ။ ၶူးဝႃးသူၵ်ႈၶမ်းၼႆႉ လိူဝ်ၸႂ်ၼႃႇ မႄႈမၼ်းၶၼၢတ်ႈမၼ်းဝႃႈယၢပ်ႇ ပဵၼ်လုၵ်ႈပေႃႈၼႃႉ ၵႃႈၼၼ်ႉပဵၼ်လုၵ်ႈပေႃႈၼႃႉ လုၵ်ႈပေႃႈၼႃႉၵေႃႈပဵၼ် ၵိူတ်ႇမႄႈလဵဝ်ၵၼ်တင်း ၼၢင်းဢွမ်ၸႂ်ၼၼ်ႉ ၵမ်းၼႆႉမႃးၵႂႃႇၶႆႇမူတ်ႉသူမ်ႈမႃး ဢမ်ႇလႆႈၼႆၵေႃႈ ပေႃႈၼႃႉသမ်ႉပွင်တႃႇပွင်ပွင်ထႅင်ႈ ႁဝ်းၵေႃႈၸဵပ်း မႄႈၵေႃႈမႃးသုၵ်ႈမႃးလၢင်ႉပၼ်ၼႆၵေႃႈ ၵမ်းၼႆႉမႃးၶႅၼ်းမႃး ၸၢင်ႈၵႂႃႇၶဝ်ႈၵျွင်းႁူင်းႁဵၼ်းၼႆႉ ပဵၼ်လၢႆသိပ်းဝၼ်း ယူႇၵႂႃႇယူႇမႃး သမ်ႉပဵၼ်ၼၢဝ်ၼူၵ်ႉထႅင်ႈ ငႃးတေတၢႆသၼ်ႇထိုဝ်ႈ မႄႈၼႆႉႁၵ်ႉႁဝ်းၼႃႇ။ ဢလူဝ်း မႄႈသႅင်လႃႈၼႆႉ ငၢႆႈငၢႆႈၼႃႇ ႁဝ်းတေၶႂ်ႈၵုင်ႇၵုၼ်းမႄႈႁဝ်းၼႆႉ ဢလူဝ်း ႁဝ်းဢမ်ႇလိုမ်းၵုင်ႇၵျေးၸူးမႄႈႁဝ်းဝႆႉ ပွၵ်ႈလႆႈယၢတ်ႇၼမ်ႉပၼ်ၵူႈဝၼ်း ၵူႈဝၼ်းၼႆႉ မၼ်းႁၵ်ႉႁဝ်းၼႃႇ။ ႁဝ်းဢသၢၵ်ႈၼႆႉ 5-6 ၶူပ်ႇ တေၽႅဝ် 7 ပီဢႃႈ ယင်းပႆႇၽႅဝ်တိူဝ်ႉ။ ၵမ်းၼႆႉ 5-6 ၶူပ်ႇၼႆႉ တႃႇဝၼ်းၼႆႉ ၼၢဝ်ၼၢဝ်သၼ်ႇသၼ်ႇၼႆႉ ငၢၼ်းၶိုၼ်ႈၼႃႇ ပဵၼ်ငၢၼ်းၼႆႉ သူပ်းပေႃးၵတ်းပေႃးသၼ်ႇၼႆႉ မူတ်းဢႃႈ တေတၢႆလီလီ မႄႈၼႆႉ မႃး